လုၵႃႇ ဢၶၢၼ်းလူင် 23။ ၵူၼ်းဢၼ်ၸုဢၼ်တုမ် တင်းသဵင်ႈတင်းလူင် ဢွၼ်ၵၼ်လုၵ်ႉလႄႈ ဢဝ်ၸဝ်ႈယေႇသု ၵႂႃႇၵႃႈတီႈႁႆႈၼႃးၶုၼ်ပီႇလၢတ်ႈသေယဝ်ႉ တၢင်ႇဢပျတ်ႈလႄႈဝႃႈ၊ ႁဝ်းၶႃႈတီႉဢဝ်ၵူၼ်းၼႆႉမႃး ၵွပ်ႈပိူဝ်ႈမၼ်းႁဵတ်းႁႂ်ႈၵူၼ်းမိူင်းႁဝ်း ၽိတ်းၵႂႃႇပိူင်ႈၵႂႃႇ ယင်းႁမ်တပ်ႉတၢင်းဢၼ်ထမ်းၶွၼ်ႇ တီႈၶုၼ်ႁူဝ်ၶမ်းၵေႇသႃႇ ဢိၵ်ႇတင်းႁေႃးလၢတ်ႈဝႃႈ မၼ်းပဵၼ်ၸဝ်ႈၶရိၸ်ႈ ဢၼ်ဝႃႈ ၶုၼ်ႁေႃၶမ်းပႃးၼိုင်ႈၼၼ်ႉဢေႃႈ။ ဝႃႈၼင်ႇၼႆဢေႃႈ။ ၶုၼ်ပီႇလၢတ်ႈၵေႃႈ ထၢမ်တီႈမၼ်းၸဝ်ႈလႄႈဝႃႈ၊ ၸွင်ႇမႂ်းၸႂ်ႈၶုၼ်ႁေႃၶမ်းမဵဝ်းၸူးႁိုဝ်။ ဝႃႈၼင်ႇၼႆလႄႈ၊ မႅၼ်ႈၵႃႈၼင်ႇဢၼ်ၸဝ်ႈလၢတ်ႈၼႆႉယဝ်ႉ။ ဝႃႈၼင်ႇၼႆ မၼ်းၸဝ်ႈၶိုၼ်းလၢတ်ႈဢေႃႈ။ မိူဝ်ႈၼၼ်ႉ ၶုၼ်ပီႇလၢတ်ႈ လၢတ်ႈတီႈယိပ်ႈပရေႃးႁဵၵ်ႈလူင်ၶဝ် တင်းမူႇၵူၼ်းတင်းလၢႆလႄႈဝႃႈ၊ ၵဝ်ဢမ်ႇႁၼ်ဢပျတ်ႈတီႈၵေႃႉၼႆႉ သေၸိူဝ်ႉသေမဵဝ်း။ ဝႃႈၼင်ႇၼႆဢေႃႈ။ ၵူၺ်းၵႃႈ ၶဝ်ၸိူဝ်းၼၼ်ႉ ယိင်ႈၶႅၼ်းႁွင်ႉပၢဝ်ႇတင်းသဵင်ဢၼ်ႁႅင်းၼႃႇလႄႈ လၢတ်ႈဝႃႈ၊ ၵေႃႉၼႆႉ သင်ႇသွၼ်ႁႂ်ႈပိူၼ်ႈ လုၵ်ႉၽိုၼ်ႉၸွတ်ႇတူဝ်ၵႂႃႇ ၼႂ်းမိူင်းယုတႃႉ ၵူႈတီႈၵူႈလႅၼ်ဢေႃႈ။ မၼ်းတေၸႃႉတီႈမိူင်းၵႃႇလိလႄးလႄႈ မိူဝ်ႈလဵဝ်ႁွတ်ႈမႃး ၵႃႈတီႈၼႆႈၶႃႈယဝ်ႉ။ ဝႃႈၼင်ႇၼႆဢေႃႈ။ ၶုၼ်ပီႇလၢတ်ႈ ငိၼ်းၵႂၢမ်းၼၼ်ႉသေယဝ်ႉ ထၢမ်လႄႈဝႃႈ၊ ၵေႃႉၼႆႉ ပဵၼ်ၵူၼ်းမိူင်းၵႃႇလိလႄးႁိုဝ်။ ဝႃႈၼင်ႇၼႆလႄႈ မိူဝ်ႈဢၼ်ႁူႉဝႃႈ ပဵၼ်ၵူၼ်းဢိုင်ႇ ဢၼ်ၸဝ်ႈၾႃႉႁေႇရုတ်ႈ ဢုပ်ႉပိူင်ႇၼၼ်ႉၸိုင်၊ ႁႂ်ႈဢဝ်ၸဝ်ႈယေႇသု ၵႂႃႇသူင်ႇၵႃႈတီႈၸဝ်ႈၾႃႉႁေႇရုတ်ႈ ဢၼ်မႃးမီးယူႇၵႃႈၼႂ်းဝဵင်းယေႇရုသလႅမ်ႇ ၶိင်ႇယၢမ်းၼၼ်ႉဢေႃႈ။ ၸဝ်ႈၾႃႉႁေႇရုတ်ႈ ႁၼ်ၸဝ်ႈယေႇသုလႄႈ ၸူမ်းၼႃႇလူင်လၢင် ၵွပ်ႈပိူဝ်ႈငိၼ်းၶၢဝ်ႇငၢဝ်းလွင်ႈမၼ်းၸဝ်ႈလႄႈ ၶႂ်ႈထူပ်းၶႂ်ႈၺႃးမၼ်းၸဝ်ႈ ႁိုင်ၼႃႇယဝ်ႉၸင်ႇ မုင်ႈမွင်းႁႂ်ႈလႆႈႁၼ်မၼ်းၸဝ်ႈ ႁဵတ်းၼႄဢၼ်လၢၵ်ႇလၢႆး လီဢၢမ်းသေၸိူဝ်ႉသေပိူင်ယူႇဢေႃႈ။ ပိူဝ်ႈၼႆလႄႈ ၸဝ်ႈၾႃႉႁေႇရုတ်ႈ ထၢမ်မၼ်းၸဝ်ႈၼမ်ၼႃႇဢေႃႈ။ ၵူၺ်းၵႃႈ မၼ်းၸဝ်ႈဢမ်ႇၶိုၼ်းတွပ်ႇၶိုၼ်းလၢတ်ႈသေၶေႃႈသေၵမ်း။ ယိပ်ႈပရေႃးႁဵၵ်ႈလူင်ၶဝ် တင်းသြႃႇမေႃၵျၢမ်းထမ်ႇမႃႉတင်းလၢႆ လုၵ်ႉၸုၵ်းသေယဝ်ႉ တၢင်ႇဢပျတ်ႈႁႅင်းၼႃႇ တီႈမၼ်းၸဝ်ႈဢေႃႈ။ ၵမ်းၼၼ်ႉ ၸဝ်ႈၾႃႉႁေႇရုတ်ႈ တင်းၵူၼ်းသိုၵ်းမၼ်းတင်းလၢႆ ယင်းဢမ်ႇၼပ်ႉဢမ်ႇၶၢၼ်းလႄႈ ႁဵတ်းပႅၵ်ႇသႄႉသွမ်းမၼ်းၸဝ်ႈသေယဝ်ႉ ဢဝ်ၶူဝ်းၽေးဢၼ်ႁၢင်ႈလီၼၼ်ႉ ၼုင်ႈပၼ်မၼ်းၸဝ်ႈသေလႄႈ ဢဝ်သူင်ႇၵႂႃႇပၼ်ၶိုၼ်း တီႈၶုၼ်ပီႇလၢတ်ႈသေဢေႃႈ။ ၼႂ်းဝၼ်းၼၼ်ႉ ၸဝ်ႈၾႃႉႁေႇရုတ်ႈ တင်းၶုၼ်ပီႇလၢတ်ႈ ႁဵတ်းၵေႃႉႁဵတ်းသႄႈလူၺ်ႈၵၼ်ဢေႃႈ။ မိူဝ်ႈဢွၼ်တၢင်းၼၼ်ႉ ၶဝ်ဢမ်ႇထုၵ်ႇဢမ်ႇမႅၼ်ႈၵၼ်။ မိူဝ်ႈၼၼ်ႉ ၶုၼ်ပီႇလၢတ်ႈ ႁွင်ႉဢဝ်ယိပ်ႈပရေႃးႁဵၵ်ႈလူင်လႂ် ၶုၼ်တီႈလုမ်းလႂ် ဢိၵ်ႇတင်းၵူၼ်းတင်းလၢႆ ၸုတုမ်ၵၼ်လႄႈ လၢတ်ႈဝႃႈ၊ သူဢဝ်ၵေႃႉၼႆႉ မႃးၸွႆးတၢင်ႇဢပျတ်ႈလႄႈဝႃႈ မၼ်းဢွၼ်ႁူဝ်ပိူၼ်ႈ လုၵ်ႉၽိုၼ်ႉဢေႃႈ ဝႃႈၼႆယဝ်ႉ။ တေႃႈလဵဝ်ၼႆႉ ၵဝ်ၸႅတ်ႈထၢမ်မၼ်း ၽၢႆႇၼႃႈသူတင်းသဵင်ႈတင်းလူင်သေၵေႃႈ ၵဝ်ဢမ်ႇထူပ်းဢမ်ႇႁၼ်ဢပျတ်ႈ ဢၼ်သူၸွႆးတၢင်ႇသႂ်ႇၵႃႈၼိူဝ်မၼ်းၼၼ်ႉသေမဵဝ်း။ ၸဝ်ႈၾႃႉႁေႇရုတ်ႈၵေႃႈ ဢမ်ႇထူပ်းလႄႈၸင်ႇ ဢဝ်သူင်ႇမၼ်းမႃးၵႃႈတီႈၵဝ်ၶိုၼ်းယဝ်ႉ။ မၼ်းဢမ်ႇလႆႈႁဵတ်းၽိတ်းမဵဝ်း ဢၼ်ထုၵ်ႇတေလႆႈဢဝ်တၢႆ။ ပိူဝ်ႈၼႆလႄႈ ၵဝ်တၵ်းသုင်ႇမႃႉပၼ်တၢမ်ႇမၼ်းသေလႄႈ ပွႆႇလွတ်ႈဢေႃႈ။ ဝႃႈၼင်ႇၼႆဢေႃႈ။ ၼႂ်းပွႆးပသၶႃႇၼၼ်ႉ ၶုၼ်ပီႇလၢတ်ႈ လႆႈပွႆႇၵူၼ်းထွင်ႇသေၵေႃႉၵေႃႉ ပၼ်တီႈၶဝ်ၵူႈပီဢေႃႈ။ ၵူၼ်းတင်းလၢႆ ၽွမ်ႉၵၼ်ပဝ်ႇသႅၼ်ႇလႄႈဝႃႈ၊ ဢဝ်ၵေႃႉၼႆႉတၢႆပႅတ်ႈသေၵမ်း၊ ပွႆႇပရပ်ႉပႃႉပၼ်ႁဝ်းၶႃႈသေၵမ်း။ ဝႃႈၼင်ႇၼႆဢေႃႈ။ ပရပ်ႉပႃႉဢၼ်ဝႃႈၼၼ်ႉ ၵွပ်ႈပိူဝ်ႈပဵၼ်ၵူၼ်းဢၼ်လုၵ်ႉၽိုၼ်ႉဝၢၼ်ႈမိူင်းသေယဝ်ႉ လႆႈဢဝ်ၵူၼ်းတၢႆလႄႈ တူၵ်းထွင်ႇယူႇဢေႃႈ။ ၶုၼ်ပီႇလၢတ်ႈၸမ်ႉ ၶႂ်ႈပွႆႇၸဝ်ႈယေႇသုလွတ်ႈလႄႈ သမ်ႉၶိုၼ်းလၢတ်ႈတီႈၵူၼ်းဢၼ်ၸုဢၼ်တုမ်ၸိူဝ်းၼၼ်ႉထႅင်ႈဢေႃႈ။ ၵူၺ်းၵႃႈ ၶဝ်ၶိုၼ်းႁွင်ႉပဝ်ႇလႄႈ လၢတ်ႈဝႃႈ၊ ဢဝ်ၵေႃႉၼႆႉ တွၵ်ႇဝႆႉၵႃႈၼိူဝ်သဝ်မႆႉဝႃးမိုဝ်းသေၵမ်း၊ ဢဝ်တွၵ်ႇတၢႆပႅတ်ႈသေၵမ်း။ ဝႃႈၼင်ႇၼႆဢေႃႈ။ ၶုၼ်ပီႇလၢတ်ႈၸမ်ႉ ၶိုၼ်းလၢတ်ႈတီႈၶဝ် ပွၵ်ႈထုၼ်သၢမ်လႄႈဝႃႈ၊ ၵွပ်ႈလွင်ႈသင်လႄႈ တၵ်းဢဝ်မၼ်းတွၵ်ႇတၢႆပႅတ်ႈ။ မၼ်းလႆႈႁဵတ်းၽိတ်းဢပျတ်ႈဢၼ်လႂ်ယဝ်ႉ။ ၵဝ်ဢမ်ႇထူပ်းဢမ်ႇႁၼ်ဢပျတ်ႈ ဢၼ်ၵိူင်ႇဢဝ်မၼ်းတၢႆ။ ၵဝ်တၵ်းသူင်ႇမႃးပၼ်တၢမ်ႇမၼ်းသေလႄႈ ပွႆႇလွတ်ႈဢေႃႈ။ ဝႃႈၼင်ႇၼႆဢေႃႈ။ ၶဝ်ယိင်ႈၶႅၼ်း ၵဵဝ်ႈသဵင်ဢၼ်ယႂ်ႇၼႃႇလႄႈ ပဝ်ႇသႅၼ်ႇ ႁႂ်ႈဢဝ်မၼ်းၸဝ်ႈတွၵ်ႇတၢႆ ၵႃႈၼိူဝ်သဝ်မႆႉဝႃးမိုဝ်းသေလႄႈ သဵင်ၶဝ်ၼၼ်ႉ ပႄႉၼႅင်ႇၵႂႃႇသေဢေႃႈ။ ပိူဝ်ႈၼႆၸင်ႇ ၶုၼ်ပိလၢတ်ႈ ၸီႇယၢင်ႇတြႃးတီႈၸဝ်ႈယေႇသု ႁႂ်ႈပဵၼ်ၸိူဝ်ႉၼင်ႇဢၼ်ၶဝ်ယွၼ်းၼၼ်ႉလႄႈ ပွႆႇလွတ်ႈၵေႃႉဢၼ်ၶဝ်ယွၼ်းဢဝ် ဢၼ်ပဵၼ်ၵူၼ်းတူၵ်းထွင်ႇ ဢၼ်လုၵ်ႉၽိုၼ်ႉဝၢၼ်ႈမိူင်းလႄႈ ဢဝ်ၵူၼ်းတၢႆၼၼ်ႉသေယဝ်ႉ ဢဝ်ၸဝ်ႈယေႇသု ဢၢပ်ႈပၼ်တီႈၶဝ် ႁႂ်ႈၶဝ်လႆႈႁဵတ်းၸွမ်းၵႃႈၼင်ႇဢၼ်ၶဝ်မီးဢလူဝ်ႇၼၼ်ႉသေဢေႃႈ။ ၵူၼ်းသိုၵ်းၶဝ် ဢဝ်ၸဝ်ႈယေႇသု ဢွၵ်ႇၵႂႃႇလႄႈ ၵႃႈတီႈၵၢင်တၢင်း ၶဝ်ထူပ်းၺႃး ၵူၼ်းမိူင်းၵုရေႇၼေႇၵေႃႉၼိုင်ႈ ဢၼ်လႆႈၸိုဝ်ႈသိမုၼ်ႇ လုၵ်ႉသေၵႃႈတီႈဝၢၼ်ႈၼွၵ်ႈ ၶဝ်ႈဝဵင်းမႃးၼၼ်ႉလႄႈ ၶဝ်တီႉဢဝ်မၼ်းသေယဝ်ႉ ဢဝ်သဝ်မႆႉဝႃးမိုဝ်း တၢင်ႇသႂ်ႇၵႃႈၼိူဝ်မၼ်း ႁႂ်ႈမၼ်းမႅၵ်ႇၸွမ်းၽၢႆႇလင် ၸဝ်ႈယေႇသုၵႂႃႇဢေႃႈ။ မူႇၵူၼ်းၼမ်ၼႃႇ ၸွမ်းလင်မၼ်းၸဝ်ႈၵႂႃႇလႄႈ ၵႃႈၼႂ်းမူႇၵူၼ်းၼၼ်ႉ မီးမႄႈယိင်းၵမ်ႈၽွင်ႈ ဢၼ်ႁွင်ႉႁႆႈလႄႈ ၸႂ်လဵၵ်ႉပုၼ်ႈမၼ်းၸဝ်ႈၼၼ်ႉဢေႃႈ။ ၸဝ်ႈယေႇသု ဝၢႆႇတူၺ်းၶဝ်လႄႈ လၢတ်ႈဝႃႈ၊ မႄႈယိင်းဝဵင်းယေႇရုသလႅမ်ႇတင်းလၢႆၶဝ်ဢိူၺ်း၊ ယႃႇပေႁွင်ႉႁႆႈပုၼ်ႈၵဝ်၊ ဢွၼ်ၵၼ်ႁွင်ႉႁႆႈပုၼ်ႈတူဝ်ၸဝ်ႈၵဝ်ႇ ဢိၵ်ႇတင်း ပုၼ်ႈလုၵ်ႈသူလၢင်းသူတႃႉ။ လွင်ႈမၼ်းၸမ်ႉ ဝၼ်းၶိင်ႇၵႃႇလႃႉ ဝၼ်းၵူၼ်းတင်းလၢႆတၵ်းဝႃႈ၊ မႄႈယိင်းမၢၼ်လႄႈ ဢမ်ႇမီးလုၵ်ႈၼၼ်ႉ မီးမင်ႇၵလႃႇဢေႃႈ။ တွင်ႉဢၼ်ဢမ်ႇတွၼ်ႉပႃး ပတိသၼ်ႇထေႇ ဢိၵ်ႇတင်း တဝ်ႈၼူမ်းဢၼ်ဢမ်ႇပႆႇတွၼ်ႉလႆႈ ၶၢမ်ႇၸုပ်ႇၵိၼ်သေပွၵ်ႈၼၼ်ႉ မီးမင်ႇၵလႃႇဢေႃႈ။ ဝႃႈၼင်ႇၼႆၼၼ်ႉ တၵ်းႁွတ်ႈမႃးဢေႃႈ။ မိူဝ်ႈၼၼ်ႉ ၶဝ်တၵ်းလၢတ်ႈတီႈလွႆတင်းလၢႆလႄႈဝႃႈ၊ ၵၼ်ႉတဵင်ႁဝ်းတႃႉ။ သမ်ႉလၢတ်ႈတီႈၵွင်းလွႆလႄႈဝႃႈ၊ ႁူမ်ႇတဵင်ႁဝ်းတႃႉ ဝႃႈၼင်ႇၼႆဢေႃႈ။ လွင်ႈမၼ်းၸမ်ႉ ပေႃးႁဵတ်းၸိူဝ်ႉၼင်ႇၼႆ မႆႉလိပ်းၼၼ်ႉ မိူဝ်ႈဢၼ်ႁႅင်ႈၼၼ်ႉၸိုင် သမ်ႉတၵ်းပဵၼ်ၸိူဝ်ႉၼင်ႇႁိုဝ်ၼေႃႈ။ ဝႃႈၼင်ႇၼႆဢေႃႈ။ ၶဝ်ဢဝ်ၵူၼ်းႁၢႆႉသွင်ၵေႃႉၵႂႃႇ ႁႂ်ႈလႆႈတွၵ်ႇတၢႆ လူၺ်ႈၵၼ်တင်း ၸဝ်ႈယေႇသုဢေႃႈ။ မိူဝ်ႈဢၼ်ၶဝ်ႁွတ်ႈထိုင် ၵႃႈတီႈဢၼ်ႁွင်ႉဝႃႈ ၵွင်းၵွၵ်းႁူဝ်ၼၼ်ႉၸိုင်၊ ၶဝ်ဢဝ်ၸဝ်ႈယေႇသု တွၵ်ႇၵႃႈၼိူဝ်သဝ်မႆႉဝႃးမိုဝ်းလႄႈ ၵူၼ်းႁၢႆႉသွင်ၵေႃႉၼၼ်ႉၵေႃႈ တွၵ်ႇဝႆႉၵေႃႉၼိုင်ႈၽၢႆႇၶႂႃၸဝ်ႈ ၵေႃႉၼိုင်ႈၽၢႆႇသၢႆႉၸဝ်ႈ လူၺ်ႈၵၼ်တင်းမၼ်းၸဝ်ႈဢေႃႈ။ ၸဝ်ႈယေႇသုၵေႃႈ လၢတ်ႈလႄႈဝႃႈ၊ ဢူဝ်းပေႃႈ၊ ပွႆႇလွတ်ႈဢပျတ်ႈၶဝ်ၸိူဝ်းၼႆႉသေၵမ်းတီႈၶႃႈ။ ၶဝ်ဢမ်ႇႁူႉလွင်ႈဢၼ်ၶဝ်ႁဵတ်းၼၼ်ႉတီႈၶႃႈ။ ဝႃႈၼင်ႇၼႆဢေႃႈ။ ၶဝ်ၽႄမႅင်ႇ ဢဝ်ၶူဝ်းၼုင်ႈမၼ်းၸဝ်ႈ လူၺ်ႈတၢင်းဢၼ်တူၵ်းၸႃႇၵွၵ်ႈဢေႃႈ။ ၵူၼ်းၼမ်ၼႃႇ ၸုၵ်းပႂ်ႉထႃႈတူၺ်းယူႇလႄႈ ၶုၼ်လုမ်းၶဝ်ၵေႃႈ ႁဵတ်းပႅၵ်ႈႁဵတ်းၶူဝ် တီႈမၼ်းၸဝ်ႈလႄႈဝႃႈ၊ မၼ်းၸၢင်ႈၶျွတ်ႈပိူၼ်ႈ ဝႃႈၼႆယဝ်ႉ။ သင်ဝႃႈမၼ်းပဵၼ်ၸဝ်ႈၶရိၸ်ႈ ၵေႃႉဢၼ်ၽြႃးပဵၼ်ၸဝ်ႈလိူၵ်ႈၵဵပ်းဢဝ်တႄႉၸိုင်၊ ႁႂ်ႈမၼ်းၶျွတ်ႈဢဝ်တူဝ်ၸဝ်ႈၵဝ်ႇတႃႉ။ ဝႃႈၼင်ႇၼႆဢေႃႈ။ ၵူၼ်းသိုၵ်းတင်းလၢႆၵေႃႈ မႃးတီႈမၼ်းၸဝ်ႈလႄႈ ႁဵတ်းပႅၵ်ႈႁဵတ်းၶူဝ် တီႈမၼ်းၸဝ်ႈယူႇ။ ဢဝ်ၼမ်ႉမၢၵ်ႇသပိတ်ႈသူမ်ႈ ယိုၼ်ႈပၼ်မၼ်းၸဝ်ႈသေလႄႈ ဢွၼ်ၵၼ်ဝႃႈ၊ ပေႃးမႂ်းၸႂ်ႈၶုၼ်ႁေႃၶမ်းၵူၼ်းမဵဝ်းၸူးၸိုင်၊ ၶျွတ်ႈဢဝ်တူဝ်ၸဝ်ႈၵဝ်ႇတႃႉ။ ဝႃႈၼင်ႇၼႆဢေႃႈ။ လိၵ်ႈဢၼ်ၽုၺ်ႇၼႄဢပျတ်ႈမၼ်းၸဝ်ႈၼၼ်ႉ တႅမ်ႈတင်းၵႂၢမ်းႁေႇပလႄး၊ ၵႂၢမ်းၵရိတ်ႉ တင်းၵႂၢမ်းရူဝ်းမႃႉ ဢၼ်ဝႃႈ၊ ၵေႃႉၼႆႉပဵၼ်ၶုၼ်ႁေႃၶမ်းၵူၼ်းမဵဝ်းၸူးဢေႃႈ ဝႃႈၼင်ႇၼႆၼၼ်ႉ တွၵ်ႇၸပ်းဝႆႉ ၵႃႈတီႈႁူဝ်သဝ်ဢေႃႈ။ ၵူၼ်းႁၢႆႉဢၼ်လႆႈၶၢမ်ႇတၢင်းဢၼ်ပိူၼ်ႈတွၵ်ႇဝႆႉ တီႈႁိမ်းမၼ်းၸဝ်ႈၼၼ်ႉ ၵေႃႉၼိုင်ႈ သႄႉသွမ်းမၼ်းၸဝ်ႈလႄႈဝႃႈ၊ မႂ်းပဵၼ်ၸဝ်ႈၶရိၸ်ႈ ဢမ်ႇၸႂ်ႈႁိုဝ်း။ ၶျွတ်ႈဢဝ်တူဝ်ၸဝ်ႈၵဝ်ႇ ဢီႇတၢင်းႁဝ်းသွင်ၵေႃႉၼႆႉတႃႉ ဝႃႈၼင်ႇၼႆဢေႃႈ။ ၵူၼ်းႁၢႆႉထႅင်ႈၵေႃႉၼိုင်ႈၼၼ်ႉၸမ်ႉ ႁိုတ်းႁၢတ်ႇတီႈမၼ်းလႄႈဝႃႈ၊ မႂ်းဢမ်ႇၵူဝ်ၽြႃးပဵၼ်ၸဝ်ႈႁိုဝ်း။ မႂ်းလႆႈၶၢမ်ႇတၢမ်ႇတၢႆ မိူၼ်မိူၼ်ၵၼ်တင်းမၼ်းသေၵေႃႈ ႁဝ်းသွင်ၵေႃႉၸမ်ႉ ပိူဝ်ႈဢၼ်လႆႈၶၢမ်ႇတၢမ်ႇတၢႆ ဢၼ်ထုၵ်ႇတၢၼ်ႇၵၼ်တင်း ဢပျတ်ႈဢၼ်ႁဝ်းႁဵတ်းမႅၼ်ႈၼၼ်ႉလႄႈ လႆႈၶၢမ်ႇၸွမ်းၼင်ႇတြႃးဢေႃႈ။ ၵေႃႉၼႆႉၸမ်ႉ ဢမ်ႇႁဵတ်းဢပျတ်ႈ သေၸိူဝ်ႉသေပိူင် ဝႃႈၼင်ႇၼႆသေယဝ်ႉ သမ်ႉလဝ်ႈလၢတ်ႈတီႈၸဝ်ႈယေႇသုလႄႈဝႃႈ၊ ၸဝ်ႈယေႇသုတီႈၶႃႈ၊ ၼႂ်းမိူဝ်ႈဢၼ်ၸဝ်ႈႁဝ်းမႃး ၼႂ်းမိူင်းၸဝ်ႈယူႇၼၼ်ႉၸိုင် ၶုၵ်းၸႂ်လႆႈ ၶႆႈၸႂ်ထူပ်းၵဝ်ၶႃႈသေၵမ်းတီႈၶႃႈ ဝႃႈၼင်ႇၼႆဢေႃႈ။ မၼ်းၸဝ်ႈၵေႃႈ လၢတ်ႈတီႈမၼ်းလႄႈဝႃႈ၊ ၵဝ်ဝႃႈတီႈၸိုဝ်ႈၸႂ်ႈမၼ်းတီႈမႂ်းၸမ်ႉ၊ ဝၼ်းမိူဝ်ႈၼႆႉ မႂ်းတင်းမီးယူႇလူၺ်ႈၵၼ်တင်းၵဝ် ၵႃႈၼႂ်းမိူင်းထမ်းသႃႇပုၼ်ႉဢေႃႈ ဝႃႈၼင်ႇၼႆဢေႃႈ။ ၶိင်ႇယၢမ်းၼၼ်ႉ ပဵၼ်ၶိင်ႇ 12 မူင်းၸမ်ၸမ်လႄႈ ပဵၼ်ဢၼ်လပ်းသိင်ႇ ၽိတ်းၽိတ်းၵႂႃႇ တင်းဝၢၼ်ႈတင်းမိူင်း တေႃႇထိုင်ႁွတ်ႈ ၶိင်ႇဝၢႆးဝၼ်း 3 မူင်းဢေႃႈ။ ၽႃႈၵၢင်ႈဢၼ်ၽႅၼ် ၵႃႈၼႂ်းၵျွင်းပိၵ်ႈမၢၼ်ႇၸဝ်ႈၵေႃႈ သိၵ်ႇၶၢတ်ႇပဵၼ်သွင်သိၵ်ႈၵႂႃႇဢေႃႈ။ ၸဝ်ႈယေႇသုၵေႃႈ ႁွင်ႉသႅၼ်ႇတင်းသဵင်ဢၼ်ယႂ်ႇၼႃႇလႄႈဝႃႈ၊ ဢူဝ်းပေႃႈ၊ ၵဝ်ၶႃႈဢဝ်ၸႂ်ဝိၺိၺ်ႇၵဝ်ၶႃႈ ဢၢပ်ႈၼႂ်းမိုဝ်းၸဝ်ႈႁဝ်းတီႈၶႃႈဢေႃႈ ဝႃႈၼင်ႇၼႆလႄႈ ထွတ်ႇၸႂ်မၼ်းၸဝ်ႈၵႂႃႇသေဢေႃႈ။ ၶုၼ်သိုၵ်းလူင် ႁၼ်လွင်ႈတၢင်းဢၼ်ပဵၼ်မႃးၼၼ်ႉသေယဝ်ႉ ယွင်ႈယေႃးၽြႃးပဵၼ်ၸဝ်ႈလႄႈဝႃႈ၊ ၸႂ်ႈတႄႉ၊ ၵေႃႉၼႆႉပဵၼ်ၵူၼ်းသိုဝ်ႈတေႃႇတႄႉယဝ်ႉ ဝႃႈၼင်ႇၼႆဢေႃႈ။ ၵူၼ်းၸိူဝ်းဢၼ် ၸုၵ်းပႂ်ႉထႃႈတူၺ်း လွင်ႈတၢင်းၼၼ်ႉၸိူဝ်းၼၼ်ႉ မိူဝ်ႈဢၼ်ႁၼ် ၵႃႈဢၼ်ပဵၼ်မႃးယဝ်ႉၼၼ်ႉၸိုင် ဢွၼ်ၵၼ်တူပ်းႁူဝ်ဢူၵ်းၶဝ်သေလႄႈ ၶိုၼ်းမိူဝ်းၵႂႃႇ လူၺ်ႈတၢင်းၸႂ်ဢၼ်လဵၵ်ႉၼႃႇဢေႃႈ။ ၶဝ်ၸိူဝ်းဢၼ်ႁူႉၸၵ်းမိုတ်ႈၵိုဝ်းၵၼ်တင်းၸဝ်ႈယေႇသု ဢိၵ်ႇတင်း မႄႈယိင်းၸိူဝ်းဢၼ် လုၵ်ႉသေၵႃႈတီႈမိူင်းၵႃလိလႄး ၸွမ်းမၼ်းၸဝ်ႈမႃးၼၼ်ႉ ၸုၵ်းယူႇတီႈဢၼ်ႁၢင်ႇၵႆသေလႄႈ တူၺ်းယူႇဢေႃႈ။ မိူဝ်ႈၼၼ်ႉ မီးၵူၼ်းမိူင်းယုတႃႉ ဝဵင်းဢရိမသႄး ဢၼ်ၸိုဝ်ႈမၼ်းႁွင်ႉဝႃႈ ယူဝ်းသႅပ်ႈၼၼ်ႉ ၵေႃႉၼိုင်ႈၼၼ်ႉ မၼ်းပဵၼ်ၵူၼ်းလီၵူၼ်းသိုဝ်ႈတေႃႇ ဢၼ်ထုၵ်ႇရူဝ်ႇသေႇၵူဝ်ယမ်လႄႈ ပဵၼ်ၵေႃႉဢၼ်မုင်ႈထႃႈမွင်းထႃႈ မိူင်းၽြႃးပဵၼ်ၸဝ်ႈယူႇၼၼ်ႉဢေႃႈ။ ပိၵ်ႉသမ်ႉ မၼ်းပဵၼ်ၶုၼ်တီႈလုမ်းၵေႃႉၼိုင်ႈသေၵေႃႈ မၼ်းဢမ်ႇၽွမ်ႉ လွင်ႈတၢင်းဢၼ်ၶဝ်ၼၼ်ႉ ၸီႇယၢင်ႇတႅပ်းတတ်းလႄႈ ႁဵတ်းၵႂႃႇၸိူဝ်းၼၼ်ႉ။ မၼ်းၸင်ႇၶဝ်ႈၸူးၵႃႈတီႈၶုၼ်ပိလၢတ်ႈသေလႄႈ ယွၼ်းဢဝ်တူဝ်တၢႆၸဝ်ႈယေႇသုဢေႃႈ။ လိုၼ်းၼၼ်ႉ မၼ်းၶျႃးတူဝ်တၢႆၸဝ်ႈလူင်းယဝ်ႉၸင်ႇ ဢဝ်ၽႃႈပၢၼ်ႇၶျေႃး ၶႅၼ်းႁေႃႇသေယဝ်ႉ ဢဝ်သွင်းသႂ်ႇ ၵႃႈၼႂ်းပိုင်ႈပႃႇႁဵဝ်ႈမႂ်ႇ ဢၼ်ၶုတ်းမုင်ႇၽႃႁိၼ်လႄႈ ယင်းဢမ်ႇပႆႇတွၼ်ႉသၢင်းၵဵဝ်ႇၽူႈလႂ်သေပွၵ်ႈၼၼ်ႉဢေႃႈ။ ဝၼ်းၼၼ်ႉ ပဵၼ်ဝၼ်းသွၵ်ႈၸႃႇ ဝၼ်းၽိတ်ႈလႄႈ ၸမ်ၶိင်ႇဝၼ်းၵမ်သိၼ်ဢေႃႈ။ မႄႈယိင်းၸိူဝ်းဢၼ်လုၵ်ႉသေၵႃႈတီႈမိူင်းၵႃလိလႄး မႃးလူၺ်ႈၵၼ်တင်းၸဝ်ႈယေႇသုၼၼ်ႉ ၸွမ်းယူဝ်းသႅပ်ႈၵႂႃႇ လူတူၺ်းပိုင်ႈပႃႇႁဵဝ်ႈမၼ်းၸဝ်ႈ ဢိၵ်ႇတင်း တူဝ်တၢႆမၼ်းၸဝ်ႈ ဝၢင်းဝႆႉၸိူဝ်ႉၼင်ႇႁိုဝ်ၼၼ်ႉဢေႃႈ။ ၶဝ်ၶိုၼ်းမိူဝ်းၵႂႃႇလႄႈ မႄးႁႅၼ်းၼမ်ႉမၼ်းႁွမ် ဢိၵ်ႇတင်း ၼမ်ႇသႃႇဢၼ်တၵ်းတႃးတူဝ်တၢႆမၼ်းၸဝ်ႈၼၼ်ႉဢေႃႈ။ ၼႂ်းဝၼ်းၵမ်သိၼ်ၼၼ်ႉ ၶဝ်လိုဝ်ႈသဝ်းယူႇ ၸွမ်းၼင်ႇဢၼ်ပိင်းၺၢပ်ႈတြႃး မီးဝႆႉၼၼ်ႉဢေႃႈ။